မႂ်ႇသုင် ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် RFA ထီႇဝီႇ ၾၢႆႇတႆးတင်းသဵင်ႈ။ ပီႈၼွင်ႉၶဝ်ၶႃႈ လူင်ပွင်ၸိုင်ႈမၢၼ်ႈ ပွႆႇၵူၼ်းတူၵ်းၶွၵ်ႈ 73 ၵေႃႉၼၼ်ႉ ပႃးၸုမ်းၸိူဝ်းၸဝ်ႈသိုၵ်းၶုၼ်ၵျေႃႇ ၽူႈၵွၼ်းတပ်ႉၸုမ်း 241 ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA။ ၵူၺ်းၵႃႈ တူဝ်မုၼ်းၸဝ်ႈတႄႉ ပႆႇလႆႈပူၼ်ႉဢွၵ်ႇၶွၵ်ႈ။ ဝၢႆးၸွမ်ၸိုင်ႈတဵင်းၸဵင်ႇ ၵႂႃႇဢႅဝ်ႇယႅမ်ႈမိူင်းဝၼ်းတူၵ်း ပွၵ်ႈၶိုၼ်းမိူင်းမၢၼ်ႈယဝ်ႉ။ မိူဝ်ႈဝၼ်းထီႉ 23 လိူၼ်ၸူႇလၢႆႇ လူင်ပွင်ၸိုင်ႈ ပွႆႇပၼ်ၵူၼ်းတူၵ်းၶွၵ်ႈ တင်းမူတ်း 73 ၵေႃႉ။ ၼႂ်းၼၼ်ႉ ပႃးၵူၼ်းႁဵတ်းၵၢၼ်မိူင်း 68 ၵေႃႉ။ ယွၼ်ႉမၼ်းၸဝ်ႈပၼ်ၵႂၢမ်းမၼ်ႈတီႈၸွမ်ၸိုင်ႈဢင်းၵိတ်ႉဝႆႉဝႃႈ တေႃႇပီၼႆႉသဵင်ႈ တေဢမ်ႇပၼ်ၵူၼ်းတူၵ်းၶွၵ်ႈ ယွၼ်ႉၵၢၼ်မိူင်း ၵိုတ်းလိူဝ်ဝႆႉၼႂ်းၶွၵ်ႈၼႆ။ ၽူႈၶၢၼ်ပၢၵ်ႇႁူဝ်သိူဝ် SNLD ၸၢႆးလဵၵ်ႉ လၢတ်ႈဝႃႈ ၼင်ႇႁိုဝ်ၵူၼ်းၶွင် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး ပူၼ်ႉလွတ်ႈဢွၵ်ႇၶွၵ်ႈမႃးၼၼ်ႉ ၾၢႆႇတပ်ႉသိုၵ်းၸိုင်ႈတႆး သူင်ႇသၢႆမၢႆၸိုဝ်ႈသဵင် 40 ပၢႆ ပၼ်ၽူႈၼမ်းၼႂ်းပႃႇတီႇႁူဝ်သိူဝ် ၸၢႆးၼူတ်ႉ ၵေႃႉၶဝ်ႈႁူမ်ႈၵေႃႇထတ်းသၢင် ၵူၼ်းတူၵ်းၶွၵ်ႈၵၢၼ်မိူင်း။ ဢၼ်ပူၼ်ႉဢွၵ်ႇမႃးၼႆႉ လိူဝ်သေၸဝ်ႈၶုၼ်ၵျေႃႇတင်း ၸၢႆးၵျေႃႇတၢၼ်း ၵေႃႉလႆႈထုၵ်ႇၼႄဝႃႈ ပွႆႇမၢၵ်ႇတီႈဝဵင်းလိူဝ်ၼၼ်ႉ ပူၼ်ႉဢွၵ်ႇၶွၵ်ႈမႃးၵမ်ႈၼမ်ယဝ်ႉ။ ၽူႈၶၢၼ်ပၢၵ်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၸဝ်ႈႁၢၼ်လၢဝ်သႅင် ၵေႃႈလၢတ်ႈဝႃႈ ၸိုဝ်ႈသဵင်တႄႉ ၵေႃႈလႆႈတၢင်ႇဝႆႉတီႈၽၢႆႇ ၼႂ်းၸိုင်ႈတႆးလွတ်ႈမျွၵ်ႈယေး တီႈပီႈၸၢႆးၼူတ်ႉ SNLD ၶဝ် ၵေႃႈလႆႈတၢင်ႇဝႆႉ 40 ပၢႆၶႃႈ။ ပွၵ်ႈၵမ်းၼႆႉ လွတ်ႈမႃး 30 ပၢႆၼႆႉၶႃႈ။ ၽၢႆႇၵပ်းသၢၼ်ႁဝ်းၶႃႈ ၵေႃႈပႂ်ႉၵပ်းသၢၼ် ၵေႃႈလႆႈသၢပ်ႇၶဝ်သူင်ႇမႃးတီႈၼွင်ငုၼ်း။ မၼ်းပဵၼ်လၵ်ႉၶၼႃႇလီဢၼ်ၼိုင်ႈ တီႈၽၢႆႇလူင်ပွင်ၸိုင်ႈ ဢူးတဵင်းၸဵင်ႇၶဝ် ႁဵတ်းသၢင်ႈမႃး ပဵၼ်ငဝ်ႈၶၢမ်ႇပိုၼ်ႉ ၵၢၼ်သၢင်ႈ လွင်ႈဢမ်ႇယဵၼ် ပုၼ်ႈတႃႇမိူဝ်းၼႃႈၼႆႉၵေႃႈ ဝႃႈလႆႈယူႇၶႃႈ။ ၸဝ်ႈသိုၵ်းၶုၼ်ၵျေႃႇ ၵေႃႉထုၵ်ႇသူင်ႇတူဝ်ယဵတ်ႈၶွၵ်ႈ တီႈတႃႇယႃႇဝတီႇ ယၢၼ်တႃႈၵုင်ႈ 87 လၵ်းၼၼ်ႉ ဢၢႆႈၸိင်ႇ လုၵ်ႈၼွင်ႉမၼ်းၸဝ်ႈ ၵေႃႉလွတ်ႈပူၼ်ႉဢွၵ်ႇၶွၵ်ႈမႃး လၢတ်ႈၼႄဝႃႈ မိူဝ်ႈလဵဝ်ဢွၵ်ႇမႃး ႁူၵ်းၵေႃႉၶႃႈ ၵိုတ်းၸဝ်ႈၶုၼ်ၵျေႃႇ ယူႇလီယူႇၶႃႈၼႃႇ ယူႇလီၸိူင်ႉၼႆၶႃႈ။ ၵူၼ်းမႃးၸိူင်ႉၼႆ မီးပီႈၼၢင်းမၼ်းၼႆႉ ပီႈဢၢႆႈမၼ်းၼႃႇ။ လုၵ်ႈၼွင်ႉၸဝ်ႈၶုၼ်ၵျေႃႇ ၸိူဝ်းလွတ်ႈပူၼ်ႉဢွၵ်ႇၶွၵ်ႈမႃး ၵေႃႈလၢတ်ႈဝႃႈ မၼ်းၸဝ်ႈယူႇလီၵိၼ်ဝၢၼ်ယူႇ ၵႂႃႇၸွမ်းသူင်ႇလုၵ်ႈၼွင်ႉ ထိုင်ပၢၵ်ႇၽၵ်းတူၶွၵ်ႈ သင်ႇလၢတ်ႈပႃးဝႃႈ ႁႂ်ႈႁဵတ်းၵၢၼ်တႃႇၸိူဝ်ႉၸၢတ်ႈ ဢၼ်မၢၼ်ႇမႅၼ်ႈပဵၼ်ထမ်းတြႃး ၸဵမ်ၸိူဝ်းၼႆႉ။ ၸဝ်ႈသိုၵ်းၶုၼ်ၵျေႃႇ ၽူႈၵွၼ်းတပ်ႉၸုမ်း 241 ၶွင် RCSS/SSA ၼႆႉ ဢိင်ၼိူဝ်ထုၵ်ႇသိုၵ်းမၢၼ်ႈ တဵၵ်းတမ်ၵိၼ်းလၢႆၾၢႆႇသေ လႆႈဢွၼ်ႁူဝ်လုၵ်ႈၼွင်ႉၸုမ်းၸိူဝ်း ဝၢင်းၶိူင်ႈပၼ်ၸုမ်းသိုၵ်းမၢၼ်ႈ မိူဝ်ႈဝၼ်းထီႉ 1 လိူၼ်ၸၼ်ႇဝႃႇရီႇ 2006။ ဝၢႆးၼၼ်ႉ ထုၵ်ႇတီႉၺွပ်းၵုမ်းၶင်သေ ဝၼ်းထီႉ 14 လိူၼ်ၾႅပ်ႇဝႃႇရီႇ 2006 လုမ်းတြႃးလႃႈသဵဝ်ႈ တတ်းသိၼ် ၺႃးၶေႃႈႁႃလၢႆၶေႃႈ မိူၼ်ၼင်ႇ လႃႈလီႈဢဝ်တၢႆၵူၼ်း၊ ၵႃႈယႃႈ၊ ဢဝ်လုၵ်ႈဢွၼ်ႇႁဵတ်းသိုၵ်း ၸိူဝ်းၼႆႉ။ ဝၼ်းထီႉ 4 လိူၼ်မၢတ်ႉၶျ် 2006 လုမ်းတြႃးတတ်းသိၼ် ၸဝ်ႈၶုၼ်ၵျေႃႇ ၺႃးတၢမ်ႇတၢႆႁႃႈဢၼ်။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်သေ မႂ်ႇသုင်ၶႃႈ။